မႂ်ႇသုင်လုၵ်ႈႁဵၼ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢမ်ႇဝႃႈလုၵ်ႈႁဵၼ်းၶဝ် ဢၼ်မီးယူႇတီႈၼႂ်းမိူင်းတႆး ၼႂ်းမိူင်းထႆး ၼႂ်းမိူင်းၶႄႇ ဢၼ်မႃးႁဵၼ်းဢဝ်တီႈၶူးၼႆႉၶႃႈၼေႃႈ။ ဢၼ်မႃးႁဵၼ်းဢဝ်တီႈၶူးၼႆႉ ယွၼ်းတူင်ႉတၵ်ႉမႂ်ႇသုင်လုၵ်ႈႁဵၼ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁႂ်ႈလႆႈမီးတူဝ်ၸႂ်ၵတ်းယဵၼ် ၵူႈၵေႃႉၵူႈၵူၼ်း ႁႂ်ႈလႆႈမီးတူဝ်ၸႂ်ၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်ၼႆႉတႄႉၼႆ သင်လုၵ်ႈႁဵၼ်းၶဝ် လႆႈႁပ်ႉႁၼ်ဝီႇတီႇဢူဝ်ႇပုၵ်ႉၼႆႉၼႆ ပွင်ႇဝႃႈ လုၵ်ႈႁဵၼ်းၶဝ် ၶဝ်ႈမႃးၼႂ်းၵၢၼ်ႁဵၼ်း ၼႂ်းၵရုပ်ႉ ဢၼ်ၶူးၸတ်းဝႆႉၼႆႉယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းဝၼ်းမိူဝ်ႈၼႆႉ ႁဝ်းတေၸႃႉမႃးႁဵၼ်းလိၵ်ႈၶႄႇၶႃႈၼေႃႈ။ ႁဝ်းတေၸႃႉမႃးႁဵၼ်းလိၵ်ႈၶႄႇ ၼႂ်းၵၢၼ်ႁဵၼ်းပုၵ်ႉၼႆႉ တေပဵၼ်ၵၢၼ်ႁဵၼ်းပုၵ်ႉၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းတႄႉၼႆ ဢၼ်ႁဝ်းတေႁဵၼ်းၵႂႃႇၼႂ်းၵၢၼ်သွၼ်ႁဝ်းဢၼ်ၼႆႉၼႆႉၼႆ ၶူးႁဝ်းတေမႃး တေဢဝ်ပပ်ႉဢၼ်ၼႆႉၶႃႈၼေႃႈ။ ပပ်ႉဢၼ်ၼႆႉၼႆ ပွင်ႇဝႃႈ 金光水韵 ၶႃႈၼေႃႈ။ 金光水韵 ၼႆႉၵေႃႈ ပွင်ႇဝႃႈ ဢူဝ်ႇၶေႇ သၢႆႁိူဝ်ႈလႅင်း ပၢႆးပိင်ႇၺႃႇၶႃႈၼေႃႈ။ သၢႆႁိူဝ်ႈလႅင်း ပၢႆးပိင်ႇၺႃႇၼႆႉ ၼႆႉၼႆႉ ပေႃးဝႃႈပဵၼ်လုၵ်ႈႁဵၼ်းၶဝ် ဢၼ်ယၢမ်ႈသူင် ယၢမ်ႈႁဵၼ်းလိၵ်ႈၶႄႇ ၼႂ်းမိူင်းမၢၼ်ႈၼႆႉတႄႉၼႆ ၵမ်ႈၼမ်ၵေႃႈ တေဢၼ်ႁူႉၸၵ်းၵၼ်ၵေႃႈ တေမီးၶႃႈၼေႃႈ။ ဢၼ်ဢမ်ႇႁူႉၸၵ်းၼႆႉၵေႃႈ တေမီးၶႃႈၼေႃႈ။ ၵူၺ်းၵႃႈ ဢမ်ႇပဵၼ်သင်ၶႃႈၼေႃႈ၊ ဢမ်ႇပဵၼ်ႁိုဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈၼႆ ၶူးတေၸႃႉသွၼ်ပၼ် ငဝ်ႈႁၢၵ်ႈမၼ်းၵႂႃႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းၶႃႈၼေႃႈ။ ပပ်ႉမၼ်းၼႆႉ တေပဵၼ်ပပ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢူဝ်ႇၶေႇ ၼႆႉမၼ်းတေပဵၼ်ၵၼ် မၼ်းတေပဵၼ်ပပ်ႉၼိုင်ႈၶႃႈၼေႃႈ။ ပပ်ႉၼိုင်ႈၵေႃႈဝႃႈ ၸၼ်ႉၼိုင်ႈၵေႃႈဝႃႈၶႃႈၼေႃႈ။ ဢေႃႈၶႃႈ ၼႂ်းၸၼ်ႉၼိုင်ႈၼႆႉၼႆႉ ပေႃးလိၵ်ႈၶႄႇၼႆႉ မၼ်းၵေႃႈတေမီးယူႇ ၽိၼ်းယိၼ်းလႄႈ တင်းႁၢၼ်ႇၸိုဝ်ႈမၼ်းၶႃႈၼေႃႈ။ ဢေႃႈၶႃႈ ပေႃးဝႃႈၼႂ်းၵၢၼ်ႁဵၼ်း ၼႂ်းပပ်ႉႁဵၼ်းပပ်ႉၼိုင်ႈၼႆႉ ၼႂ်းၸၼ်ႉၼိုင်ႈၼႆႉတႄႉၼႆႉ ၼႂ်းပပ်ႉဢၼ်ၼႆႉၼႆႉ မၼ်းသွၼ်ၵႂႃႇ ဢၼ်ပဵၼ်ၽိၼ်းယိၼ်းမၼ်းၵူၺ်းၶႃႈၼေႃႈ။ ဢေႃႈၶႃႈ ၽိၼ်းယိၼ်းမၼ်းၵူၺ်း။ ပေႃးဝႃႈထိုင်ၸၼ်ႉသွင်မႃးၼႆ မၼ်းၸင်ႇၵွႆႈသွၼ်ပၼ် ႁဝ်းၸင်ႇၵွႆႈတေလႆႈႁဵၼ်း လၢႆးတႅမ်ႈတူဝ်လိၵ်ႈၶႄႇမၼ်းၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ပပ်ႉၼႆႉၵေႃႈ မၼ်းပဵၼ်ပပ်ႉဢၼ်မီးၸိုဝ်ႈမီးသဵင်ၶႃႈၼေႃႈ။ ပေႃးဝႃႈတီႈၼႂ်းမိူင်းမၢၼ်ႈၼႆႉၶႃႈၼေႃႈ GSC ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လုၵ်ႈႁဵၼ်းၶဝ် မၢင်ၸိူဝ်းၵေႃႈ တေႁူႉၵၼ်ၶႃႈၼေႃႈ။ တွၼ်ႈတႃႇလုၵ်ႈႁဵၼ်းၶဝ် ၸိူဝ်းပႆႇႁူႉၼႆႉၵေႃႈ ၼႆႉ ႁႂ်ႈပေႃးလႆႈႁူႉၸွမ်းၵၼ်ၼၼ်ႉၼႆႉ ၶူးၸင်ႇလႆႈမႃးၸတ်းပၼ် တွၼ်ႈႁဵၼ်းၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးႁဵၼ်းၸွမ်းၵၼ်ၶႃႈၼေႃႈ။ ၵမ်းၼႆႉၼႆႉ ဢွၼ်ၼႃႈႁဝ်းပႆႇလႆႈၵႂႃႇႁဵၼ်း လိၵ်ႈၶႄႇ ၵႂၢမ်းၶႄႇ ၵႂၢမ်းသိုဝ်ႈၼၼ်ႉၼႆႉ ၼႂ်းပပ်ႉၼႆႉ တင်းပပ်ႉၼႆႉၶႃႈၼေႃႈ။ ၶူးတေမႃးယွၼ်းၼႄႉၼမ်းၼႄၶႃႈၼေႃႈ၊ ၼႄႉၼမ်းၵၢၼ်ႁဵၼ်းလိၵ်ႈၶႄႇ တီႈဢိတ်းၼႆႉၶႃႈၼေႃႈ။ ဢေႃႈၶႃႈ လိၵ်ႈၶႄႇဢၼ်ဝႃႈၼၼ်ႉၼႆႉ မၼ်းၵေႃႈတေမီးယူႇသွင်မဵဝ်း သွင်မဵဝ်း ဢမ်ႇၸႂ်ႈၶႃႈၼေႃႈ။ ဢွၼ်ၼႃႈႁဝ်းပႆႇၵႂႃႇသွၼ်လိၵ်ႈၶႄႇ ၵႂၢမ်းၶႄႇ ၵႂၢမ်းသိုဝ်ႈၼၼ်ႉၼႆႉ ႁဝ်းတေလႆႈသွၼ်ၽိၼ်းယိၼ်းမၼ်းၶႃႈၼေႃႈ။ ၼႆႉၶႃႈၼေႃႈ ၽိၼ်းယိၼ်းမၼ်းၵေႃႈၼႆႉၶႃႈၼေႃႈ။ ၽိၼ်းယိၼ်းပွင်ႇဝႃႈသင်လႃႇၼႆ ပွင်ႇဝႃႈလၢႆးပွင်တူဝ်လိၵ်ႈၶႄႇၶႃႈၼေႃႈ။ လၢႆးပွင်တူဝ်လိၵ်ႈၶႄႇၵေႃႈဝႃႈ လၢႆးဢၢၼ်ႇတူဝ်လိၵ်ႈၶႄႇၵေႃႈဝႃႈၶႃႈၼေႃႈ။ ၵမ်းၼႆႉ ၽိၼ်းယိၼ်းဢၼ်ဝႃႈၼႆႉ မၼ်းပဵၼ်ၸိူင်ႉႁိုဝ်ၼႆ လုၵ်ႈႁဵၼ်းၶဝ်တူၺ်းတီႈၼႆႈၶႃႈၼေႃႈ။ ၼႆႉပဵၼ် ပေႃးပဵၼ်လိၵ်ႈဢင်းၵိတ်ႉတႄႉၵေႃႈ တေပဵၼ် B ၶႃႈၼေႃႈ။ ၼႆႉသမ်ႉပဵၼ် A ၼႆ။ ပေႃးဢၢၼ်ႇၵေႃႈ ပွင်ႇဝႃႈ ပႃးၶႃႈၼေႃႈ။ ပႃး ၼႆၵေႃႈၸႂ်ႈ ပႃးၵေႃႈၸႂ်ႈၶႃႈၼေႃႈ။ ၵမ်းၼႆႉၼႆႉ ပေႃးဝႃႈၼႂ်းလိၵ်ႈၶႄႇၶဝ် ၼႂ်းၵၢၼ် ပေႃးမၼ်းၶဝ်ႈမႃးၼႂ်းလၵ်းပိူင်လိၵ်ႈၶႄႇ ၵႂၢမ်းၶႄႇၼႆႉၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ယဝ်ႉၶႃႈၼေႃႈ။ မၼ်းဢမ်ႇၸႂ်ႈလိၵ်ႈဢင်းၵိတ်ႉယဝ်ႉၶႃႈၼေႃႈ။ ႁဝ်းတေလႆႈပွင်ႇၸႂ်ဝႃႈ မၼ်းပဵၼ်လိၵ်ႈၶႄႇၼႆၶႃႈၼေႃႈ။ ႁဝ်းတေဢမ်ႇလႆႈတွင်းတူဝ်ၸိူဝ်းၼႆႉ မိူၼ်ၼင်ႇတူဝ်လိၵ်ႈဢင်းၵိတ်ႉၼႆယဝ်ႉၶႃႈၼေႃႈ။ ၵမ်းၼႆႉ ၶူးတေမႃးၼႄၶႃႈၼေႃႈ။ ၽိၼ်းယိၼ်းပွင်ႇဝႃႈ လၢႆးပွင်တူဝ်လိၵ်ႈၶႄႇ လၢႆးဢၢၼ်ႇတူဝ်လိၵ်ႈၶႄႇၼႆ ၸိူင်ႉၶူးလၢတ်ႈမိူဝ်ႈၵီႈၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း ၽိၼ်းယိၼ်းမၼ်းမိူၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၽိၼ်းယိၼ်းၼၼ်ႉၼႆႉ မၼ်းတေမီးၸိူင်ႉၼႆၶႃႈၼေႃႈ။ မၼ်းတေမီး 声母 ၶႃႈၼေႃႈ။ တူဝ်ၼႆႉၼႆႉ မၼ်းၼႄၸိူင်ႉၼႆၶႃႈၼေႃႈ။ 声母 တူဝ်ၼႆႉပဵၼ် 声母 ၶႃႈၼေႃႈ။ 声母 သမ်ႉပွင်ႇဝႃႈသင်လႃႇၼႆ ပွင်ႇဝႃႈတူဝ်မႄႈလိၵ်ႈမၼ်းၶႃႈၼေႃႈ။ ၼႆႉပဵၼ်တူဝ်မႄႈလိၵ်ႈမၼ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတၢင်းၼႆႉၶႃႈၼေႃႈ။ တၢင်းၽၢႆႇသၢႆႉ ၽၢႆႇၶႂႃၼႆႉၶႃႈၼေႃႈ။ ပွင်ႇဝႃႈ ၵမ်းၼႆႉၶႃႈၼေႃႈ။ ႁဝ်းမႃးတူၺ်းတၢင်းတႂ်ႈၼႆႉၶႃႈၼေႃႈ။ ႁဝ်းမႃးတူၺ်းတၢင်းတႂ်ႈၼႆႉ ပွင်ႇဝႃႈသင်ၶႃႈ၊ ပွင်ႇဝႃႈ 韵母 ၼႆၶႃႈၼေႃႈ။ တီႈၼႆႈ လုၵ်ႈႁဵၼ်းႁဝ်းၶဝ် ဢမ်ႇပႆႇမေႃဢၢၼ်ႇၸွမ်း ဢမ်ႇပႆႇမေႃၽတ်း မိူၼ်ၸိူင်ႉၼင်ႇၶူးဢွၵ်ႇသဵင်ၼႆႉၼႆၵေႃႈ ဢမ်ႇပႆႇပဵၼ်သင်ၶႃႈၼေႃႈ။ ဢေႃႈၶႃႈ ၼႆႉၶူးၶႂ်ႈမႃးသပ်းလႅင်းၼႄ လွင်ႈၽိၼ်းယိၼ်းၼႆႉ မၼ်းပွင်ႇဝႃႈသင် မၼ်းမီးသၽေႃးၸိူင်ႉႁိုဝ်ၼႆ ၶႂ်ႈႁႂ်ႈလုၵ်ႈႁဵၼ်းႁဝ်းၶဝ် ပွင်ႇၸႂ်သၽေႃးတြႃးမၼ်းၵႂႃႇမွၵ်ႈၼၼ်ႉၵူၺ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၶႃႈၼႆႉၶႃႈၼေႃႈ။ 韵母 韵母 သမ်ႉပွင်ႇဝႃႈသင်ၶႃႈ၊ ပွင်ႇဝႃႈ မႄႈၵပ်းငဝ်ႈၶႃႈၼေႃႈ။ မႄႈၵပ်းငဝ်ႈၵေႃႈ ပွင်ႇဝႃႈ သရႃႉၼၼ်ႉၶႃႈၼေႃႈ။ ပေႃးပွင်ႇဝႃႈ တူဝ်သရႃႉမၼ်း ပေႃးဝႃႈၼႂ်းလိၵ်ႈတႆးႁဝ်းၼႆႉၵေႃႈ ပွင်ႇဝႃႈ တူဝ်မႄႈၵပ်းငဝ်ႈမၼ်းၼၼ်ႉၼႆၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ ၼႆႉသမ်ႉပဵၼ်တူဝ်ပီးမၼ်း တူဝ်မႄႈလိၵ်ႈမၼ်း၊ ၼႆႉသမ်ႉပဵၼ်တူဝ်မႄႈၵပ်းငဝ်ႈမၼ်း ပဵၼ်တူဝ်သရႃႉမၼ်းၼႆၶႃႈၼေႃႈ။ ၵေႃႈ ႁဝ်းမႃးတူၺ်းထႅင်ႈတၢင်းၼႆႉၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ 声调 ၼႆၶႃႈၼေႃႈ။ 声调 ၼႆႉ မၼ်းၼႄႁွၵ်ႈမႃးႁႂ်ႈၼႆၶႃႈၼေႃႈ။ ဢၼ်ၼႆႉၼႆၶႃႈၼေႃႈ၊ ဢၼ်ၼႆႉၼႆ ပွင်ႇဝႃႈသင်လႃႇၼႆ ပွင်ႇဝႃႈ 声调 ၼႆၶႃႈၼေႃႈ။ 声调 သမ်ႉပွင်ႇဝႃႈသင်ၼႆ ပွင်ႇဝႃႈ တူၼ်းသဵင်မၼ်းၶႃႈၼေႃႈ။ ပွင်ႇဝႃႈ တူၼ်းသဵင်မၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃးႁဝ်းမႃးၸႅၵ်ႇၼႆ ႁဝ်းတေလႆႈႁၼ် မိူၼ်ၸိူင်ႉၼင်ႇ 声母 ၶႃႈၼေႃႈ။ ႁဝ်းတေလႆႈႁၼ် 声母 ၼႆႉႁွင်ႉဝႃႈ 声母 ၶႃႈၼေႃႈ။ ၼႆႉသမ်ႉ 韵母 တၢင်းၼိူဝ်မၼ်းၼႆႉသမ်ႉ ပွင်ႇဝႃႈ 声调 ၼႆၶႃႈၼေႃႈ။ မၼ်းတေမီးသၢမ်တူဝ်ၶႃႈၼေႃႈ။ ပေႃးဝႃႈၼႂ်းၵႂၢမ်းတႆးႁဝ်းၵေႃႈ ပွင်ႇဝႃႈ တူဝ်မႄႈလိၵ်ႈမၼ်း ယဝ်ႉၵေႃႈ တူဝ်မႄႈၵပ်းငဝ်ႈမၼ်း တူဝ်သရႃႉမၼ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ တူၼ်းသဵင်မၼ်းၼႆၶႃႈၼေႃႈ။ တေလႆႈမီးသၢမ်တူဝ်ၼႆႉ လေႃးၵၼ် ယူႇၸွမ်းၵၼ် ႁဵတ်းၵၢၼ်ၸွမ်းၵၼ်သေယဝ်ႉလႄႈ ၸင်ႇၵွႆႈတေဢွၵ်ႇမႃး ၸင်ႇၵွႆႈတေပဵၼ်မႃး တူဝ်လိၵ်ႈၶႄႇၼိုင်ႈတူဝ်ၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ လုၵ်ႈႁဵၼ်းၶဝ် ပွင်ႇၸႂ်ဝႆႉၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းဝီႇတီႇဢူဝ်ႇပုၵ်ႉၼႆႉ ႁဝ်းတေလႆႈၵႂႃႇႁဵၼ်းဢၼ်လႂ်တၢင်းၼႆ ႁဝ်းတေလႆႈမႃးႁဵၼ်းၼႆၶႃႈၼေႃႈ။ ႁဝ်းတေလႆႈမႃးႁဵၼ်း 声母 ၼႆၶႃႈၼေႃႈ။ ႁဝ်းတေလႆႈမႃးႁဵၼ်း တူဝ်မႄႈလိၵ်ႈမၼ်း ဢွၼ်တၢင်းၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈၼေႃႈ။ ႁဝ်းမႃးတူၺ်း တူဝ်မႄႈလိၵ်ႈမၼ်း ဢွၼ်တၢင်းၶႃႈၼေႃႈ။ ယုမ်ႇယမ်ဝႃႈ ပေႃးလၢတ်ႈလွင်ႈၵႃႈၼႆႉၼိုင်ႈၵေႃႈ 拼音 မၼ်းပွင်ႇဝႃႈသင် မၼ်းလမ်ႇလွင်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ယုမ်ႇယမ်ဝႃႈ လုၵ်ႈႁဵၼ်းၶဝ် တေပွင်ႇၸႂ် သၽေႃးတြႃးမၼ်းၵႂႃႇ ၵမ်ႈၽွင်ႈယဝ်ႉၶႃႈၼေႃႈ။ ၵမ်းႁဝ်းမႃးတူၺ်း ႁဝ်းမႃးႁဵၼ်း 声母 ၶႃႈၼေႃႈ။ 声母 ၼႆၶႃႈ မႃးတူၺ်းၼႆၶႃႈၼေႃႈ။ ၼႆၶႃႈၼေႃႈ။ 声母 ၶႃႈၼေႃႈ ပွင်ႇဝႃႈသင်ၶႃႈ ပွင်ႇဝႃႈ တူဝ်မႄႈလိၵ်ႈမၼ်းၶႃႈၼေႃႈ။ ဢေႃႈၶႃႈ ၵမ်းႁဝ်းမႃးဢၢၼ်ႇၸွမ်းၵၼ်ၶႃႈၼေႃႈ။ 声母 ပွင်ႇဝႃႈသင်ၶႃႈ ပွင်ႇဝႃႈ တူဝ်မႄႈလိၵ်ႈၶႃႈၼေႃႈ။ ၵမ်းၼႆႉ ၼႆႉၶူးတေဝႃႈၵႂႃႇၶႃႈၼေႃႈ။ လုၵ်ႈႁဵၼ်းၶဝ် ပႂ်ႉဢွၼ်ၵၼ်ဝႃႈၸွမ်းၶႃႈၼေႃႈ။ ပေႃ ၽေႃ မေႃ ၾေႃ။ လုၵ်ႈႁဵၼ်းၶဝ် ယႃႇပေၵႂႃႇဢၢၼ်ႇဝႃႈ B P M F ၼႆယဝ်ႉၶႃႈၼေႃႈ။ မၼ်းဢမ်ႇၸႂ်ႈလိၵ်ႈဢင်းၵိတ်ႉယဝ်ႉၶႃႈၼေႃႈ။ မၼ်းဢမ်ႇၸႂ်ႈလိၵ်ႈဢင်းၵိတ်ႉ မၼ်းပဵၼ်ႁဝ်းသွၼ်လိၵ်ႈၶႄႇၼႆၶႃႈၼေႃႈ။ ႁဝ်းထိုင်ၵၼ်ၼႆၶႃႈၼေႃႈ မိူဝ်ႈၵီႈၼႆႉ တိူဝ် ထိူဝ် ၼိူဝ် လိူဝ် ၵိူဝ် ၶိူဝ် ႁိူဝ် ၸီ ၶျီ သျီ ၸိုဝ် ၶျိုဝ် သိုဝ် ရိုဝ် ၸိုဝ် သိုဝ် သိုဝ် ဢီ ဢူ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းဝႃႈၸွမ်းၵၼ်ၶႃႈၼေႃႈ။ မိူဝ်ႈၵီႈၼၼ်ႉၼႆႉ လုၵ်ႈႁဵၼ်းဝႃႈၸွမ်းၶူးၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းဝႃႈၸွမ်းၵၼ်ၶႃႈၼေႃႈ။ ပေႃ ၽေႃ မေႃ ၾေႃ တိူဝ် ထိူဝ် ၼိူဝ် လိူဝ် ၵိူဝ် ၶိူဝ် ႁိူဝ် ၸီ ၶျီ သျီ ၸိုဝ် ၶျိုဝ် သိုဝ် ရိုဝ် ၸိုဝ် သိုဝ် သိုဝ် ဢီ ဢူ ၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈဢမ်ႇယၢပ်ႇသင်ၶႃႈၼေႃႈ။ မိူဝ်ႈတႄႇၸႃႉမၼ်းတႄႉၵေႃႈၼႆႉ လုၵ်ႈႁဵၼ်းၶဝ် တေဢွၼ်ၵၼ်ဢၢၼ်ႇယၢပ်ႇၵမ်ႈၽွင်ႈၶႃႈၼေႃႈ။ ၵူၺ်းၵႃႈ ၶိုၼ်းပိၵ်ႉယဝ်ႉၵေႃႈ ၶိုၼ်းပိုတ်ႇတူၺ်း ၶိုၼ်းထွမ်ႇတူၺ်းႁေ ယဝ်ႉၵေႃႈ ၶိုၼ်းဝႃႈၸွမ်းတူၺ်းႁေ ၼႆႁဵတ်းၸိူင်ႉၼၼ်ၶႃႈၼေႃႈ။ ၽိုၵ်းၵၼ်ၵႂႃႇၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ၶူးတေယွၼ်းသပ်းလႅင်းၼႄ မၼ်း ပေႃးဝႃႈႁဝ်းမႃးတႅၵ်ႈၵၼ်တင်းတူဝ်မႄႈလိၵ်ႈတႆးႁဝ်းၼႆႉၼႆ မၼ်းၵႂႃႇမႅၼ်ႈၵၼ် မၼ်းမႅၼ်ႈၸွမ်းတူဝ်မႄႈလိၵ်ႈတႆးႁဝ်းၸိူင်ႉႁိုဝ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႃႈၼႆႉပဵၼ်တူဝ်ပေႃးၼႆၶႃႈၼေႃႈ။ ပေႃးၼႆႉၵေႃႈပဵၼ်တူဝ်ပႃႉၶႃႈၼေႃႈ။ လဵၼ်ႈၶဝ်ၶႃႈၼေႃႈ ဢွၼ်ၵၼ်တွင်းဝႆႉၶႃႈၼေႃႈ တူဝ်ၼႆႉၶႃႈၼေႃႈ ပႃႉ။ ၽေႃးၼႆႉၵေႃႈပဵၼ်တူဝ်ၽႃႉၶႃႈၼေႃႈ ပဵၼ်တူဝ်ၽႃႉတႆးႁဝ်းၶႃႈၼေႃႈ။ မေႃးၼႆႉသမ်ႉပဵၼ်တူဝ်မႃႉၶႃႈၼေႃႈ။ ၾေႃးၼႆႉသမ်ႉပဵၼ်တူဝ်ၾႃႉၶႃႈၼေႃႈ။ ဢေႃႈၶႃႈ ၶူးႁဝ်းတႅမ်ႈၼႆႉယဝ်ႉၶႃႈၼေႃႈ။ တိူဝ်ၼႆႉၵေႃႈပဵၼ်တူဝ်တႃႉၶႃႈၼေႃႈ။ ထိူဝ်ၼႆႉၵေႃႈပဵၼ်ထႃႉ ၼိူဝ်ၼႆႉသမ်ႉပဵၼ်တူဝ်ၼႃႉၶႃႈၼေႃႈ။ ဢေႃႈၶႃႈ လုၵ်ႈႁဵၼ်းၶဝ် ပႂ်ႉဢွၼ်ၵၼ်တႅမ်ႈမႃးၼႂ်းပပ်ႉၶႃႈၼေႃႈ။ လွင်ႈဝႃႈမၼ်းမႅၼ်ႈၸွမ်းၵၼ် လွင်ႈမၼ်းမႅၼ်ႈၸွမ်းတူဝ်မႄႈလိၵ်ႈတႆးႁဝ်းၸိူင်ႉႁိုဝ်ၼႆၶႃႈၼေႃႈ။ လိူဝ်ၼႆႉသမ်ႉပဵၼ်တူဝ်လႃႉၶႃႈၼေႃႈ။ ၵိူဝ်ၼႆႉပဵၼ်တူဝ်ၵႃႉၶႃႈၼေႃႈ။ ၶိူဝ်ၼႆႉသမ်ႉပဵၼ်တူဝ်ၶႃႉၶႃႈၼေႃႈ။ ႁိူဝ်ၼႆႉသမ်ႉပဵၼ်တူဝ် ႁိူဝ်းၼႆႉသမ်ႉ ပဵၼ်တူဝ်ႁႃႉၶႃႈၼေႃႈ။ ၸီး ဢၢၼ်ႇဝႃႈ ၸီးၼႆႉၶႃႈၼေႃႈ၊ ၸီး ပဵၼ်တူဝ်ၸႃႉၶႃႈၼေႃႈ။ ၸႃႉ။ ၶျီးၼႆႉသမ်ႉ ပဵၼ်တူဝ်ၶျႃႉၶႃႈၼေႃႈ။ ပဵၼ် ၶႃႉ ယႃႈႁွပ်ႇၶႃႈၼေႃႈ။ သျီးၼႆႉသမ်ႉ ပဵၼ်တူဝ်သျႃႉၶႃႈၼေႃႈ၊ ပဵၼ်သႃႉ ယႃႈႁွပ်ႇၶႃႈၼေႃႈ၊ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢေႃႈၶႃႈ။ ၸိုဝ်းၼႆႉသမ်ႉ ပဵၼ်တူဝ်ၸႃႉၶႃႈၼေႃႈ၊ ၼႆႉသမ်ႉပဵၼ်တူဝ်ၸႃႉ ၼႆႉသမ်ႉပဵၼ်တူဝ်ၸႃႉ ၼႆႉမၼ်းတေပဵၼ်သဵင်ၼၵ်းၶႃႈၼေႃႈ။ ၼႆႉပဵၼ်ၸႃႉ ၼႆႉသမ်ႉပဵၼ်ၸႃႉ ၼႆၶႃႈၼေႃႈ၊ ၸႃႉ။ ၶျိုဝ်းၼႆႉသမ်ႉ ပဵၼ်တူဝ်ၶျႃႉၶႃႈၼေႃႈ၊ မၼ်းမိူၼ်ၵၼ်တင်းတူဝ်ၼႆႉၶႃႈၼေႃႈ။ ၼႆႉၵေႃႈပဵၼ်ၶႃႉယႃႈႁွပ်ႇ ၼႆႉၵေႃႈပဵၼ်ၶႃႉယႃႈႁွပ်ႇၶႃႈၼေႃႈ။ သျိုဝ်းၼႆႉၵေႃႈ တေပဵၼ်တူဝ်သျႃႉၶႃႈၼေႃႈ။ မၼ်းတေပဵၼ်သႃႉယႃႈႁွပ်ႇၶႃႈၼေႃႈ။ ပေႃးတႅၵ်ႈၵၼ်တင်းတူဝ်လိၵ်ႈတႆးႁဝ်းၵေႃႈ မိူၼ်ၵၼ်တင်းတူဝ်ၼႆႉၶႃႈၼေႃႈ။ ၼႆႉၵေႃႈပဵၼ်သႃႉယႃႈႁွပ်ႇၶႃႈၼေႃႈ။ ပေႃးသႃႉယႃႈႁွပ်ႇၼႆႉၵေႃႈ ပွင်ႇဝႃႈပဵၼ်သျႃႉၼၼ်ႉၶႃႈၼေႃႈ၊ လုၵ်ႈႁဵၼ်းၶဝ်ၶႃႈၼေႃႈ။ ရိုဝ်း ရိုဝ်းၼႆႉၵေႃႈ ပဵၼ်တူဝ်ရႃႉၶႃႈၼေႃႈ။ ဢေႃႈၶႃႈ ပဵၼ်တူဝ်ရႃႉၶႃႈၼေႃႈ၊ ပဵၼ်တူဝ်ရႃႉတႆးႁဝ်းၼၼ်ႉၶႃႈၼေႃႈ။ ၸိုဝ်းၼႆႉၵေႃႈ ပဵၼ်တူဝ်ၸႃႉၶႃႈၼေႃႈ၊ မိူၼ်ၵၼ်တင်းတူဝ်တၢင်းၼိူဝ်ၼႆႉၶႃႈၼေႃႈ။ ၸႃႉ ၼႆႉၵေႃႈၸႃႉ ၼႆႉၵေႃႈၸႃႉၶႃႈၼေႃႈ။ သိုဝ်းၼႆႉသမ်ႉ ပဵၼ်တူဝ်သႃႉၶႃႈၼေႃႈ၊ ပဵၼ်တူဝ်သႃႉၵေႃႈၸႂ်ႈ ၸႃႉၵေႃႈၸႂ်ႈၼၼ်ႉၶႃႈၼေႃႈ။ ၸိုဝ်း ၸိုဝ်း သိုဝ်း သိုဝ်း သိုဝ်းၼႆႉၵေႃႈ ပဵၼ်တူဝ်သႃႉမိူၼ်ၵၼ်ၶႃႈၼေႃႈ၊ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢေႃႈၶႃႈ တွင်းဝႆႉၶႃႈၼေႃႈ၊ ဢွၼ်ၵၼ်တႅမ်ႈဝႆႉၶႃႈၼေႃႈ။ ယီး ၼႆႉၼႆႉ ပဵၼ်တူဝ်ယႃႉၶႃႈၼေႃႈ၊ ဢၢၼ်ႇဝႃႈ ယီး ၼႆၶႃႈၼေႃႈ။ တီႈၼႆႈၼႆႉၼႆႉ ႁဝ်းတေလႆႈႁၼ် ၶူးသွၼ်ၶဝ်မၢင်ၸိူဝ်းၼႆႉ ၶဝ်ဢွၵ်ႇၼႆႉ ဢီး ၼႆၵေႃႈဢွၵ်ႇၶႃႈၼေႃႈ၊ ယီး ၼႆၵေႃႈၸႂ်ႈ ဢီး ၼႆၵေႃႈၸႂ်ႈၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၼႆႉ လုၵ်ႈႁဵၼ်းၶဝ် ဢွၼ်ၵၼ်တွင်းဝႆႉဝႃႈ ယီး ၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ဢွၵ်ႇသဵင်ဝႃႈ ယီး လႃႇၼႆ မၼ်းပဵၼ်တူဝ်ယႃႉၶႃႈၼေႃႈ၊ လုၵ်ႈႁဵၼ်းၶဝ်ၶႃႈၼေႃႈ။ ယီး ၼႆႉ ပဵၼ်တူဝ်ယႃႉၶႃႈၼေႃႈ။ ဝူး ၼႆၶႃႈၼေႃႈ။ တီႈၼႆႈၵေႃႈ မိူၼ်ၵၼ်ၶႃႈၼေႃႈ၊ ၶူးသွၼ်ၶဝ် မၢင်ၸဝ်ႈ မၢင်ၵေႃႉ မၢင်ၵူၼ်းၼႆႉ ၶဝ်ၵေႃႈဢၢၼ်ႇဝႃႈ ဢူး ၼႆၶႃႈၼေႃႈ၊ ပဵၼ်တူဝ်ဢႃႉၶႃႈၼေႃႈ။ ဢေႃႈၶႃႈ ၵႃႈၼႆႉၼႆႉ မၼ်းလႆႈသွင်သဵင် ၸိူင်ႉၼင်ႇဝႃႈၼၼ်ႉၼႆႉၶႃႈၼေႃႈ။ တူဝ်ဝႃႉၵေႃႈၸႂ်ႈ ဢႃႉၵေႃႈၸႂ်ႈၶႃႈၼေႃႈ။ ဝူးၵေႃႈၸႂ်ႈ ဢူး ၼႆၵေႃႈၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် တီႈၼႆႈဢၢၼ်ႇဝႃႈ ဢၢၼ်ႇလႆႈသွင်သဵင်ၶႃႈၼေႃႈ။ ဢေႃႈၶႃႈ ပဵၼ် ပေႃးႁၼ် တူဝ်ၼႆႉၼႆ မၼ်းပဵၼ် ဢႃႉၵေႃႈၸႂ်ႈ ဝႃႉၵေႃႈၸႂ်ႈၼႆ လုၵ်ႈႁဵၼ်းၶဝ်တွင်းဝႆႉၸိူင်ႉၼႆၶႃႈၼေႃႈ။ ၵမ်းၼၼ်ႉတႄႉ တေပဵၼ်တူဝ်ဝႃႉၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢေႃႈၶႃႈ လုၵ်ႈႁဵၼ်းၶဝ် ဢွၼ်ၵၼ်တွင်းဝႆႉၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉၼႆႉ ႁဝ်းလႆႈႁဵၼ်းၵႂႃႇ သဵင်မူႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် သဵင်မူႇပဵၼ်သင် ပဵၼ်တူဝ်မႄႈလိၵ်ႈမၼ်း ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢေႃႈၶႃႈ လုၵ်ႈႁဵၼ်းၶဝ် လူဝ်ႇလႆႈဢွၼ်ၵၼ်ၵျၢၵ်ႈတွင်းတၢႆဝႆႉၶႃႈၼေႃႈ။ ဢွၼ်ၵၼ်ၵျၢၵ်ႈတွင်းတၢႆဝႆႉၶႃႈၼေႃႈ။ ၼႂ်းတူဝ် ၼႂ်းႁဝ်း ဢၼ်ႁဝ်းလႆႈႁဵၼ်းလိၵ်ႈၶႄႇၼႆႉ တၢင်းၼႃႈလုၵ်ႈႁဵၼ်းၵူႈၵေႃႉ ဢၼ်ႁဵၼ်းလိၵ်ႈၶႄႇၼႆႉၼႆႉ ဢၼ်တေလႆႈၵျၢၵ်ႈတၢႆမႃးၼႆႉ မၼ်းဢမ်ႇပေႃးၼမ်ၶႃႈၼေႃႈ။ ၼႂ်းၵၢၼ်ၽိၼ်း ႁဵၼ်းၵၢၼ်ၽိၼ်းယိၼ်းမၼ်း ၼႂ်းၵၢၼ်ဢွၵ်ႇသဵင်မၼ်းၼႆႉၶႃႈၼေႃႈ မၼ်းတေလႆႈၵျၢၵ်ႈတူဝ်မႄႈလိၵ်ႈမၼ်းဝႃႈ တူဝ်မႄႈၵပ်းငဝ်ႈမၼ်း တူဝ်သရႃႉမၼ်း ယဝ်ႉၵေႃႈ တူၼ်းသဵင်မၼ်းၵူၺ်းၶႃႈၼေႃႈ။ လိူဝ်ၸိူဝ်းၼၼ်ႉၼႆႉၵေႃႈ ဢဝ်ၶဝ်တေမႃးႁဵတ်းၵၢၼ်ၸွမ်းၵၼ်သေ မႃးႁဵတ်းၵၢၼ်ၸွမ်းၵၼ် မႃးႁဵတ်းၵၢၼ်ႁူမ်ႈၵၼ်သေၼႆႉၵေႃႈ ပဵၼ်ၵႂႃႇတူဝ်မႄႈလိၵ်ႈ ၸိူင်ႉၼၼ်ၵူၺ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းဢမ်ႇယၢပ်ႇၶႃႈၼေႃႈ လိၵ်ႈၶႄႇၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢွၼ်ၵၼ်ၶတ်းၸႂ်ၵၼ်ၵျၢၵ်ႈဝႆႉၶႃႈၼေႃႈ။ ပေႃးဝႃႈႁဝ်းႁၼ်တူဝ်ပႃႉ မၼ်းပဵၼ်တူဝ်ပႃႉ ႁဝ်းႁၼ်တူဝ်ပေႃးၼႆႉ မၼ်းပဵၼ်တူဝ်ပႃႉႁႃႉ ပဵၼ်တူဝ်ၽႃႉႁႃႉၼႆၵေႃႈ လုၵ်ႈႁဵၼ်းၶဝ်လႆႈတွင်းၸွမ်းၵမ်းလဵဝ်ၶႃႈၼေႃႈ။ ပေႃးဝႃႈပဵၼ်မေႃးၼႆၵေႃႈ ပဵၼ်တူဝ်မႃႉၼႆ လုၵ်ႈႁဵၼ်းၶဝ်လူဝ်ႇလႆႈတွင်းဝႆႉၸိူင်ႉၼႆၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်လုၵ်ႈႁဵၼ်းၶဝ်တင်းသဵင်ႈၶႃႈၼေႃႈ။ ႁဝ်းဢွၼ်ၵၼ် ဝီႇတီႇဢူဝ်ႇပုၵ်ႈၼႃႈၼႆႉ ၶူးတေမႃးသွၼ်ပၼ် မႄႈၵပ်းငဝ်ႈ ႁွင်ႉဝႃႈတူဝ်သရႃႉမၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မႂ်ႇသုင်ၶႃႈ ဢွၼ်ၵၼ်ၶတ်းၸႂ်ၵၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။